ၼႃႈၵၢၼ်ဢၼ်ႁဝ်းတေလႆႈႁဵတ်းၼၼ်ႉ ပေႃးတူၺ်းမိူၼ်ဝႃႈ မၼ်းလႅပ်ႈၼမ်ၼႃႇ ဢမ်ႇၼၼ် မၼ်းလႅပ်ႈသုၵ်ႉသၵ်ႉသူၼ်သၢၼ်ၼႃႇၼႆ မီးလွၵ်းလၢႆးမၼ်းဢၼ်ၼိုင်ႈၶႃႈ။ လွၵ်းလၢႆးဢၼ်ၼႆႉတႄႉ ႁႂ်ႈသႅၵ်ႇၼႃႈၵၢၼ်ၼၼ်ႉ ဢွၵ်ႇပဵၼ်ပွတ်းပဵၼ်တွၼ်ႈ ပွင်ႇဝႃႈ ယႃႇပေဝူၼ်ႉထိုင်ၼႃႈၵၢၼ်ဢၼ်ႁဝ်းတေလႆႈႁဵတ်းတင်းမူတ်းၼၼ်ႉ မိူဝ်ႈလဵဝ်ၵၼ်ၶႃႈၼႃႇ။ မိူၼ်ၼင်ႇမိူဝ်ႈၼႆႉ ႁဝ်းတေလႆႈၵႂႃႇၵၢတ်ႇ လၢင်ႉဝၢၼ်ႇ လွႆးၶူဝ်း ပတ်းႁိူၼ်း ယႃႇပေဢဝ်ၸႂ်ႁဝ်းၼႆႉဝူၼ်ႉထိုင်ၼႃႈၵၢၼ်သီႇမဵဝ်းၼႆႉမိူဝ်ႈမိူဝ်ႈၵၼ်။ ပေႃးဝႃႈႁဝ်းဝူၼ်ႉထိုင်ၼႃႈၵၢၼ်သီႇမဵဝ်းၼႆႉမိူဝ်ႈမိူဝ်ႈၵၼ်ၼႆ ႁဝ်းတေႁၼ်ဝႃႈ ၵၢၼ်ၼွင်ႉၸိူဝ်းၼႆႉၼမ်ၼႃႇ ယဝ်ႉၵေႃႈသုၵ်ႉသၵ်ႉသူၼ်သၢၼ်ၼႃႇၼႆမႃးၵမ်းလဵဝ်ၶႃႈ။ ၵွပ်ႈပိူဝ်ႈၸႂ်ႁဝ်းၼႆႉ မၼ်းၵႂႃႇၸပ်းယူႇတီႈၼႃႈၵၢၼ်သီႇမဵဝ်းၼႆႉမိူဝ်ႈလဵဝ်ၵၼ်။ ၵွပ်ႈၼၼ်လႄႈ ႁဝ်းၸင်ႇႁၼ်ဝႃႈမၼ်းပဵၼ်ၵၢၼ်ၼမ်လႄႈသုၵ်ႉသၵ်ႉသူၼ်သၢၼ်ၼႃႇ။ ဢၼ်ႁႂ်ႈၸႅၵ်ႇၼႃႈၵၢၼ်ဢွၵ်ႇပဵၼ်ပွတ်းပဵၼ်တွၼ်ႈဢၼ်ဝႃႈၼႆႉ မိူၼ်ၼင်ႇ မိူဝ်ႈႁဝ်းတိုၵ်ႉၵႂႃႇၵၢတ်ႇၼၼ်ႉၵေႃႈ ႁႂ်ႈဝူၼ်ႉဝႃႈ တေႃႈလဵဝ်ၼႆႉ ၵဝ်ၵႂႃႇၵၢတ်ႇၼႆၵူၺ်း၊ ယႃႇပေဝူၼ်ႉဝႃႈ ႁဝ်းတေလႆႈႁဵတ်းၵၢၼ်ထႅင်ႈသွင်သၢမ်မဵဝ်းၶႃႈ။ ပေႃးဝႃႈႁဝ်းဝူၼ်ႉဝႃႈ ႁဝ်းတေလႆႈၵႂႃႇၵၢတ်ႇၼႆ လွင်ႈလဵဝ်ၵူၺ်းၼႆ ၸႂ်ႁဝ်းၵေႃႈတေဢမ်ႇသုၵ်ႉသၵ်ႉ၊ ၶူဝ်းၶွင်ဢၼ်ႁဝ်းတေသိုဝ်ႉၼၼ်ႉၵေႃႈ ႁဝ်းတေဢမ်ႇလိုမ်း တေၶုၵ်းၸႂ်လႆႈပႃးမူတ်းၼႃႇ။ ပေႃးဝႃႈၵႂႃႇၵၢတ်ႇမႃးယဝ်ႉသေ ႁဝ်းတေလႆႈလွႆးၶူဝ်းၼႆ ႁႂ်ႈဢဝ်ၸႂ်ႁဝ်းၼႆႉ ၸပ်းယူႇတီႈၵၢၼ်လွႆးၶူဝ်းၼၼ်ႉၵူၺ်း၊ ယႃႇပေဢဝ်ၸႂ်ၸပ်းဝႃႈ ဢူဝ်း ၵဝ်တေလႆႈလၢင်ႉဝၢၼ်ႇ ၵဝ်တေလႆႈပတ်းႁိူၼ်းၼႆ ယႃႇပေဝူၼ်ႉၸွမ်းၵၢၼ်ထႅင်ႈသွင်ဢၼ်ၼၼ်ႉ။ မိူဝ်ႈလႂ်ႁဝ်းလွႆးၶူဝ်းယဝ်ႉလီငၢမ်းသေၵွၼ်ႇ ၸင်ႇၵွႆႈၵႂႃႇႁဵတ်းၵၢၼ်ထႅင်ႈဢၼ်ၼိုင်ႈၼႃႇ။ ပေႃးဝႃႈ ၸႂ်ႁဝ်းၼႆႉ ၵႂႃႇၸပ်းသႂ်ႇတီႈၼႃႈၵၢၼ် ၼိုင်ႈၵမ်းၼိုင်ႈဢၼ် ၼိုင်ႈၵမ်းၼိုင်ႈဢၼ်ၼႆ လွင်ႈၵၢၼ်ၼႆႉ ၸႂ်ႁဝ်းၵေႃႈတေဢမ်ႇသုၵ်ႉသၵ်ႉ၊ ယဝ်ႉၵေႃႈ ႁဝ်းၵေႃႈတေဢမ်ႇဝူၼ်ႉဝႃႈ ၵၢၼ်ဢၼ်ႁဝ်းလႆႈႁဵတ်းၼၼ်ႉ မၼ်းၼမ်ၼႃႇ။